ၸူဝ်ႇလိူၼ်ၼႆႉ ၵူၼ်းလုၵ်ႈဝၼ်းဢႃးတိတ်ႉ ထွမ်ႇတၢင်းၼႆႉၶႃႈ။ တွၼ်ႈၼႃႈၵၢၼ် ၶိင်ႇၼႆႉ တေႁူႉသိုၵ်းယၢပ်ႇၸႂ်ၸွမ်း ၼႃႈတီႈပုၼ်ႈၽွၼ်း တီႈႁဝ်းလႆႈမႅၵ်ႇႁပ်ႉ ႁိုဝ်ဝႃႈလႆႈႁပ်ႉဢၢပ်ႈမႃးၼႃႇ လႄႈ တီႈလမ်ႇလွင်ႈ ဢမ်ႇပေႃးလႆႈမိူၼ်ၸႂ်ႁေၵႃႈႁိုဝ်။ ၶိင်ႇၼႆႉ ၸၢင်ႈတေမီးၵိင်ႇၵၢၼ်လႅၵ်ႈလၢႆႈ ၸိူင်ႉၼၼ် လူဝ်ႇလႆႈႁၢင်ႈႁႅၼ်းႁႂ်ႈၽွမ်ႉၶႃႈ။ တွၼ်ႈၵၢၼ်ငိုၼ်းၶႃႈ ပေႃးတီႈတေပၼ်ႇတူင်ႇလၢႆးမိုဝ်းလႆႈလီယူႇ ၵူၺ်းသူၵေႃႈ မီးၵိင်ႇတီႈတေထူပ်းၺႃးတႃႇဢွၵ်ႇႁိုဝ် လၢႆးၸၢႆႇတီႈမၼ်းပဵၼ်ၵွၼ်ႈ။ တွၼ်ႈပၢႆးယူႇလီၶႃႈ ႁႂ်ႈၾၢင်ႉၼႂ်းလွင်ႈၶွင်ပဵၼ်ဝတ်းပဵၼ်ဢႆ ၶူပ်းၶူပ်းၶိုၼ်ႈၶိုၼ်ႈၼႃႇ ၸဵပ်းပဵၼ်ၶႆႈၼၢဝ် တူဝ်လိူတ်ႇ ဢူၼ်ႈဢူၼ်ႈဢွၼ်ႇဢွၼ်ႇ ယဝ်ႉၵေႃႈႁိူဝ်ႉငၢႆႈ။ တွၼ်ႈတၢင်းႁၵ်ႉၶႃႈ ၵူၼ်းမီးၵူႈ ၸၢင်ႈတေမီးလွင်ႈယၢၼ်ၵႆၵၼ်ဝႆႉၵမ်ႈၽွင်ႈယူႇ ၼႂ်းၶိင်ႇၼႆႉ။ ၵွပ်ႈၸိူင်ႉၼၼ် ၾၢင်ႉသတိႁႂ်ႈလီၶႃႈ။ ၵူၼ်းလွတ်ႈလႅဝ်းၶႃႈ မီးတိုဝ်ႉတၢင်းတီႈတေၺႃးၵူၼ်းဢၼ်ထုၵ်ႇဢူၵ်းမႅၼ်ႈၸႂ်ႁဝ်း မိူၼ်ၼင်ႇႁၼ်ပုပ်ႉပပ်ႉ ပဵၼ်ၵၢၼ်ၵႂႃႇၵမ်းလဵဝ်မဵဝ်းၼၼ်ႉၶႃႈ။ တွၼ်ႈသီၵမ်ႉၵျူဝ်ႇၶႃႈ သီၶွင်ႇ လႄႈတင်းသီၶၢဝ် သွင်သီၼႆႉ ၵႆႉၵႆႉသႂ်ႇပၼ်ၼႂ်းလုၵ်ႈလိူၼ်ၼႆႉၼႆၵေႃႈ တေပဵၼ်ၽွၼ်းလီ တွၼ်ႈတႃႇသူၸဝ်ႈၶႃႈဢေႃႈ။ တွၼ်ႈၵၢၼ်ၵမ်ႉၵျူဝ်ႇၶႃႈ ထုၵ်ႇလီလႆႈမီး ၼမ်ႉႁွမ်ႁၢတ်ႈႁၢတ်ႈ ၸွႆႈၵမ်ႉၵျူဝ်ႇၼႆၶႃႈၼေႃႈ။ တွၼ်ႈပၼ်သတိ ယႃႇလိုမ်းဝႃႈ ၵၢၼ်တူၺ်းပေႇတၢင်ႇ ၸဵတ်းလုၵ်ႈဝၼ်းၼႆႉၼႆ မၼ်းတွၼ်ႈတႃႇၵူၼ်းတင်းၼမ်ၶႃႈ ဢမ်ႇၸႂ်ႈတႃႇၵေႃႉလႂ်ၵေႃႉၼိုင်ႈ။ ပေႃးသင်ၶႂ်ႈႁူႉၶႅမ်ႉၶႅမ်ႉ မၢၼ်ႇမႅၼ်ႈဢဝ်လီလီ ၸႅင်ႈလႅင်းမိူၼ်တႃႁၼ်တႃတူဝ်ႁဝ်းႁင်းၶေႃၼႆ ၵပ်းသိုပ်ႇၶဝ်ႈမႃးၶႃႈလႄႈ ပႂ်ႉၸွႆႈထႅမ်ယူႇၶႃႈ။ ၸိူင်ႉႁိုဝ်ၵေႃႈ ၽၢၵ်ႇပီႈၼွင်ႉၶဝ် ၸွႆႈၵၼ်တဵၵ်းလၢႆႉ တဵၵ်းသျႄးပၼ်ဢႃႇၸၢၼ်ႇဢိတ်းၼိုင်ႈ တေယွၼ်းၶွပ်ႈၸႂ်ယႂ်ႇၼမ်ၶႃႈ။ တႃႇပဵၼ်ႁႅင်းၸႂ်ပၼ်ဢႃႇၸၢၼ်ႇၼၼ်ႉ ႁဵတ်းသိုပ်ႇၵႂႃႇၶၢဝ်းယၢဝ်း။ တီႈလမ်ႇလွင်ႈ သင်ပႃးၸႂ်ၶႂ်ႈၸူးတူၺ်းပေႇတၢင်ႇၵႃႇလႃႇ ၵပ်းသိုပ်ႇၶဝ်ႈမႃးလႆႈတီႈမၢႆၾူၼ်း 065-669-9363 ၼႆၶႃႈဢေႃႈ။ သမ်ႉထႅင်ႈၵမ်းၼိုင်ႈၶႃႈ 065-669-9363 ၼႆၶႃႈ။ ငဝ်းတူင်ႉတွၼ်ႈတႃႇၵူၼ်းၸဵတ်းလုၵ်ႈဝၼ်းၵူႈလိူၼ်လိူၼ် ဢႃႇၸၢၼ်ႇသလႃႇ လႆႈဢဝ်လူင်းဝႆႉပၼ် တဵမ်တဵမ်ထူၼ်ႈထူၼ်ႈယဝ်ႉၶႃႈ။ လူင်းပၼ်ၸေးမူတ်းတင်းၸဵတ်းလုၵ်ႈဝၼ်းယဝ်ႉၶႃႈဢေႃႈ။ သင်ဝႃႈတေႃႈလဵဝ် လႆႈတူၺ်းႁၼ်ငဝ်းတူင်ႉႁူဝ်ၼႆႉဝႆႉယူႇၼႆၸိုင် ၶိုၼ်းသိုပ်ႇတဵၵ်းၶဝ်ႈမႃးတူၺ်းထႅင်ႈၼႂ်းၽဵတ်ႉၼႆႉၶႃႈလႄႈ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ သလႃႇတိုၼ်းလီ သလႃႇၵၢပ်ႈပၢၼ်မႂ်ႇ ဝူၼ်ႉထိုင်ၸူဝ်ႇၸႃႇတႃႇ ဝူၼ်ႉထိုင်သလႃႇတိုၼ်းလီ မႂ်ႇသုင်ၶႃႈ။